မႂ်ႇသုင်ၶႃႈ ပီႈၼွင်ႉၸိူဝ်းသူင်သိူဝ်း လွင်ႈပၢႆးမွၼ်းၶႃႈၼႃႈ။ ၶလိပ်ႉဝီႇတီႇဢူဝ်ႇပွၼ်ႈၼႆႉၼႆႉ ၶႃႈတေမႃးၼႄၼႃႈ ၵေႃႈမီးလၢႆလၢႆးၶႃႈၼႃႈ။ ၸႂ်ႈၶႃႈဝႃႈ ႁႂ်ႈလႄႈ မိုဝ်းၼႆႉမီးႁႅင်းၼၼ်ႉၼႃႈ။ ပေႃးမီးႁႅင်းလႄႈၵေႃႈ ႁဵတ်းႁႂ်ႈၵႅင်ႉ ပေႃးၵႅင်ႉမႃး မိုဝ်းႁဝ်းၵေႃႈလီလႆႈသၢၵ်ႈသႃႇၼႃႈ ႁဝ်းလီလႆႈၵႅင်ႉၸိူင်ႉႁိုဝ် ယဝ်ႉၵေႃႈ ႁႂ်ႈမိုဝ်းဝႆး ယဝ်ႉၵေႃႈ ႁႂ်ႈမိုဝ်းမီးႁႅင်းၼၼ်ႉၼႃႈ။ ၼႆၶႃႈ လီမႃးၼႄပွတ်းတွၼ်ႈၼႆႉၼႃႈ။ တူဝ်ၼႆႉၶႃႈ။ သၢမ်တူဝ် သီႇတူဝ်ၼႆႉၼႃႈ ႁဝ်းဝႃႈမၼ်းမီး A ၼႃႈ ၶွတ်ႉ A ၼၼ်ႉၵေႃႈပဵၼ် တီႈၼႆႈ ၼိဝ်ႉၸီႉၼႆႉ ႁဝ်းႁႆႇတီႈသၢႆ 6 ၼႃႈ သၢႆ 6 ၼႆႉ ၶွင်ႉထီႉသၢမ် ယဝ်ႉၵေႃႈ ၵိင်ႇၵွႆႈၼႆႉ ႁဝ်းႁႆႇတီႈၶွင်ႉထီႉႁႃႈၼႃႈ မၼ်းၼႆႉပဵၼ် တူဝ်ၼႃႈ တူဝ်မိူၼ်ၵၼ်ၶႃႈၼႃႈ ယဝ်ႉၵေႃႈမႃးပဵၼ်ၵီး B ၾလႅတ်ႉၶႃႈၼႃႈ ယဝ်ႉၵေႃႈမႃးၵီး C ၼႃႈ ပဵၼ်တူဝ်မိူၼ်ၵၼ်ၶႃႈၼႃႈ ယဝ်ႉၵေႃႈမႃးၵီး D ၼႃႈၶႃႈ ပွၵ်ႈၶိုၼ်းၼႃႈ မိူၼ်ၸိူင်ႉၼႆ ႁဝ်းႁႆႇ ၼႃႈ ယဝ်ႉၵေႃႈႁဝ်းမႃးၵီး E ၼႃႈ ဢေႃႈ သွႃးရီး ၵီး E ၼႃႈ E ၼႆႉ ႁႆႇသၢႆလၢႆလၢႆ ယဝ်ႉၵေႃႈ F ၼႃႈ ၼႃႈ ႁဝ်းၵေႃႈႁႆႇပၼ်ႇၼႃႈ သင်ႁဝ်းႁႆႇပၼ်ႇၼေႃႈ ၼႆၵေႃႈ ၼၼ်ၸႃႉၸႃႉၼႃႈ ပေႃးၸဵတ်းၸႃႉၼႆ မၼ်းတေပဵၼ်ၽွၼ်းလီလွင်ႈမိုဝ်းၼႃႈ မႃးပေႃးၸႃႉၸႃႉ တီႈႁဝ်းႁႆႇၸိူင်ႉၼႆလႆႈ တႄႉၵေႃႈ ႁဝ်းႁႆႇႁႂ်ႈမၼ်း ၶိင်ႇၼႆႉ မိူၼ်ၸိူင်ႉဝႃႈ ႁဝ်းႁႆႇမွၵ်ႈ 2 မိၼိတ်ႉၼႆလႃႈ ႁဝ်းႁႆႇၸိူင်ႉၼႆ မၼ်းတေလႆႈၸိူင်ႉႁိုဝ် မိုဝ်းတီႈၼႆႈလီႁႅင်းၼႃႈ မိုဝ်းတီႈၼႆႈလီႁႅင်း ယဝ်ႉၵေႃႈ မိုဝ်းတီႈဢၼ်ၶွၼ်ႁဝ်းႁႆႇၼႆႉၵေႃႈ မၼ်းတေလႆႈယႅၵ်ႈသူၼ်ႇပသၢတ်ႇၼႃႈ ယႅၵ်ႈတီႈဢၼ်သမွင်ဢူင်းၼွၵ်ႈႁဝ်းၼႆႉ ဝႃႈမၼ်း ႁဝ်းႁႆႇၵႂႃႇ မၼ်းၸင်ႇလီၺႃးသၢႆမၼ်းၼႃႈ မိူၼ်ၸိူင်ႉၼႆ ႁူၵ်းၼႃႈ ႁဝ်းႁႆႇသၢႆ 6 ႁႆႇသၢႆ 4 ႁႆႇၸိူင်ႉၼႆၽိုၵ်း ယဝ်ႉၵေႃႈ ယႃႇပေၵႂႃႇ မိူၼ်ၸိူင်ႉဝႃႈ ယႃႇပေၵႂႃႇ တွင်ႈထူၵ်းၼႃႈ မိုဝ်းၼႆႉတွင်ႈထူၵ်းၸိူင်ႉၼႆ ပေႃးထူၵ်းၸိူင်ႉၼႆၵေႃႈ ၵၢမ်ႇၼိူဝ်ႉတီႈၼႆႈၼႃႈ ၵၢမ်ႇၼိူဝ်ႉတီႈၼႆႈ မၼ်းတေႁႅင်းမႃး ႁႆႇ ႁဝ်းဝႃႈ မိူဝ်ႈလဵဝ်ႁဝ်းႁႆႇ 2 မိၼိတ်ႉၼႆႉၼေႃႈ ထႅင်ႈပွင် ပေႃးႁႆႇၼႆႉ ႁဝ်းလိူဝ်လႆႈ 2 မိၼိတ်ႉ 50 ၼႃႈ ပေႃးထႅင်ႈဢိတ်း ႁဝ်းလူဝ်ႇလႆႈႁႆႇ 3 မိၼိတ်ႉ 3 မိၼိတ်ႉၵေႃႈႁႆႇ 4 မိၼိတ်ႉ ႁႆႇ 4 မိၼိတ်ႉ ႁႆႇ 5 မိၼိတ်ႉ ဝႃႈၸိူင်ႉၼႆၼႃႈ မိုဝ်းႁဝ်းလီသၢၵ်ႈသႃႇၼႃႈ ဢဝ်ထူၵ်း ႁႆႇပႅတ်ႉလႄႈသင်ၼေႃႈ ႁႆႇၸိူင်ႉၼႆၼႆႉၵေႃႈ မိူၼ်ၵၼ်ၼႃႈ ႁဝ်းပႃးႁႆႇၸိူင်ႉၼႆၼႆႉ မိုဝ်းၵၢမ်ႇၼိူဝ်ႉတီႈၼႆႈ လီႁႅင်းၼႃႈ ၸႃႉၸႃႉၸိူင်ႉၼႆ ႁဝ်းၽိုၵ်းၸိူင်ႉၼႆ ၼိုင်ႈ သွင် သၢမ် သီႇ one and two and three and four and one and ႁႆႇၸိူင်ႉၼႆၼႃႈ ၽိုၵ်းတိၵ်းတိၵ်းၼႃႈ ၽိုၵ်းတိၵ်းတိၵ်း သင်ႁဝ်းလႆႈၵေႃႈ ႁဝ်းၵႂႃႇၶိုၼ်းလွႆးလွႆးၸိူင်ႉၼႆၼႃႈ one two three four ၼိုင်ႈ သွင် သၢမ် သီႇ ၼိုင်ႈ သွင် သၢမ် သီႇ ၼိုင်ႈ သွင် သၢမ် သီႇ ၼႃႈၶႃႈ။ သင်ႁဝ်းၽိုၵ်းၸိူင်ႉၼႆၵေႃႈ ႁဝ်းၵေႃႈ ႁႂ်ႈႁႆႇပၼ်ႇ ပေႃးႁႆႇပၼ်ႇၼႆ ပဵၼ်ၸိူင်ႉၼႆ ၵႂႃႇမႃးလွႆးလွႆးၶႃႈ သွႃးရီး ပေႃးၸိူင်ႉၼႆၼႆႉ မၼ်းၼိုင်ႈ ႁဝ်းလီလႆႈမိုဝ်းၶွၼ် ၶွၼ်ၼႆႉၵေႃႈ ႁဝ်းလီလႆႈၼႃႇ လႆႈဝႃႈၸိူင်ႉႁိုဝ်ၼႆ ႁဝ်းလီႁႆႇၺႃးသၢႆလႆႈ ယဝ်ႉၵေႃႈ လီလႆႈၵၢမ်ႇၼိူဝ်ႉတီႈၼႆႈၼႃႇ။ ပေႃးၸိူင်ႉၼႆၼႆၵေႃႈ ႁႆႇပႅတ်ႉၼႃႇ မီးၽွၼ်းလီလီဝႃႈ မိုဝ်းႁဝ်းလီလႆႈၶႅင်လႅင်းၼႃႇ။ ပေႃးမိုဝ်းႁဝ်းၶႅင်မႃး ႁဝ်းႁႆႇၸိူင်ႉၼႆ ပေႃးၵၢမ်ႇၼိူဝ်ႉတီႈၼႆႈၼႃႇ မၼ်းလီလႆႈႁႅင်းမႃး။ သင်ႁဝ်းႁႆႇၵီႇတႃႇမႃးသုင်သုင်ၼႆ မၢင်ပွၵ်ႈၼႆႉ မၼ်းဢူၼ်ႈၼႃႇ ပေႃးဢူၼ်ႈၵႂႃႇၼႆ ႁႆႇႁိုင်ႁိုင်လႄႈၼႆ မိုဝ်းၸိူင်ႉၼႆၶတ်း မၢင်ပွၵ်ႈႁဝ်းထုၵ်ႇလီ တႅင်ႇပဵၼ်ဢွၵ်ႇဢႃႇ မၢင်ပွၵ်ႈၼႆႉ မၼ်းတူၵ်းလိုၼ်းၵႂႃႇႁႃႉ ပဵၼ်ၸိူင်ႉၼႆၼႆႉ မၼ်းၸၢင်ႈပဵၼ်ၼႃႇ။ ႁႆႇၼႃႇ ႁဝ်းဝႃႈ ပဵၼ်ပႅတ်ႉလႆႈသင် ၵီႇတႃႇၸိူင်ႉၼႆ ႁႆႇၸိူင်ႉၼႆၵေႃႈလႆႈၶႃႈ။ ၸိူင်ႉၼႆ ႁႂ်ႈမၼ်းပဵၼ်ၽွၼ်းၼႃႇ ႁဝ်းတိုၵ်ႉၽိုၵ်းဝႆႉၵေႃႈ ႁႂ်ႈမၼ်း မိုဝ်းႁဝ်းပေႃးၸူၼ်ယုၵ်ႉၶိုၼ်ႈၼၼ်ႉၼႃႇ မၼ်းၵေႃႈလီလီမႃးၵူႈဝၼ်း။ ယႃႇပေၵႂႃႇၸႄႈၸိူင်ႉၼႆလႆႈၼႃႇ ၸႄႈဝႆႉၸိူင်ႉၼႆၼႆၵေႃႈ မိုဝ်းႁဝ်းၼႆႉ မၼ်းလူတ်းႁူၵ်းၼႃႇ။ ၼႃႇ ႁဝ်းၽိုၵ်းၸိူင်ႉၼႆ ပေႃးၽိုၵ်းၸိူင်ႉၼႆၵေႃႈ မၼ်းလီပဵၼ်ၽွၼ်း တႃႇမိုဝ်းၼႃႇ။ ပေႃးႁဝ်းႁႆႇၼႃႇ ႁဝ်းႁူႉၵမ်းလဵဝ်ဢႃႈၼႃႇ ၵႃႈမိုဝ်းႁဝ်းတေလႆႈဢူၼ်ႈၵၼ် သင်ၽႂ်ၽိုၵ်းၼႃႇ မၼ်းယူႇတီႈၵၢၼ်ၽိုၵ်းၵၼ်ၼႃႇ။ ၵွင်ႉလႄႈၵွင်ႉ ပေႃးၶႂ်ႈလႅၼ်ႇၶႂ်ႈၼၼ်ႉၵေႃႈ မၼ်းလူဝ်ႇၽိုၵ်းၼႆ ဢဝ်မႃးတွၼ်ႈၵၼ်ၼႆ ၶႂ်ႈႁႂ်ႈမိုဝ်းၵေႃႈလီဝႆး ယဝ်ႉၵေႃႈ ႁဝ်းလီမႃးယႅၵ်ႈသူၼ်ႇပသၢတ်ႇတီႈၼႆႈၼႃႇ။ သူၼ်ႇပသၢတ်ႇဝႃႈ ပေႃးႁဝ်းႁႆႇၼႆ မၼ်းလီၺႃးသၢႆလႆႈ မၢင်ပွၵ်ႈၼႆႉ ၼႆႉသမ်ၶၼ်ၼႃႇ။ မၢင်ပွၵ်ႈႁဝ်းၵေႃႈႁႆႇ ႁဝ်းႁႆႇသၢႆသွင်ၺႃးသၢႆၼိုင်ႈ သၢႆၼိုင်ႈၺႃးသၢႆသွင် ၸိူင်ႉၼႆ မၼ်းၸၢင်ႈပဵၼ်ၼၼ်ႉၼႃႇ။ ဢဝ်ပွတ်းတွၼ်ႈၼႆႉ ဢဝ်မႃးၼႄၼႆႉ မိူၼ်ၸိူင်ႉဝႃႈ သၵေး တႃႇတေႁႆႇ ႁႂ်ႈမိုဝ်းၼႃႇ ပႅတ်ႉၸိူင်ႉၼႆၼႃႇ ၸိူင်ႉၼႆ ပေႃးႁဝ်းၵျၢင်ႉၼႆ မၢင်ပွၵ်ႈၸိူင်ႉၼႆၵေႃႈ ၼႃႇ ႁႂ်ႈမၼ်းၶႅင်လႅင်းၼႆၼႃႇ။ ပေႃးမိုဝ်းၶႅင်လႅင်းၼႆၵေႃႈ ပေႃးႁႆႇႁိုင်ႁိုင်မႃး ပေႃးႁႆႇၵႂၢမ်းၽႂ်းၽႂ်းမႃးၼႆ ၸိူင်ႉၼႆၼႃႇ။ ပေႃးမေႃယဝ်ႉ ပေႃးလႆႈယဝ်ႉၼႆၵေႃႈ ၶႂ်ႈသႂ်ႇသတူၵ်ႇသင်ၼႃႇ မိူၼ်ၸိူင်ႉၼႆ။ ၽိုၵ်းၸိူင်ႉၼႆၼႃႇ ႁဝ်းသႂ်ႇထုၺ်ႇလိၼ်ႁဝ်းၵေႃႈ ယဝ်ႉၵေႃႈ မၼ်းလီလႆႈၽွၼ်းၼႃႇ မိူၼ်ၶႃႈဝႃႈၼႆႉ ပွတ်းတၢင်းၼႆႉၵပ်းတၢင်းၼႆႉၼႃႇ။ ပွတ်းဢွၼ်ႇတွၼ်ႈၼႆႉၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶဝ် ယႃႇလိုမ်းၶႃႈၼႃႇ ႁေႃၼမ်ႉသၢႆ သတူႇတီႇဢူဝ်ႇၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းလၢႆႉ ၵူတ်းသျႄးၶႃႈ။ သင်မီးၶလိပ်ႉမႂ်ႇမႂ်ႇၼႆၵေႃႈ ပီႈၼွင်ႉႁဝ်း လႆႈႁၼ်ၼၼ်ႉတင်းၶႃႈ။ မႂ်ႇသုင်ၶႃႈ။